ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ် တီႈၼႂ်းၾဵတ်ႉပုၵ်ႉ လႄႈ ၼႂ်းတိၵ်ႉတွၵ်ႉၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသွၼ်ပိၼ်ႇၸိုဝ်ႈၼႂ်းတိၵ်ႉတွၵ်ႉ ႁႂ်ႈမၼ်းႁၢင်ႈလီၶႃႈၼေႃႈ။ ယၢမ်းဢူၺ်းၵေႃႉၶဝ်ၵေႃႈ ၶႂ်ႈမီးၸိုဝ်ႈမၼ်း ႁႂ်ႈမၼ်းႁၢင်ႈလီလီၼႆၶႃႈၼေႃႈ။ ဢူၺ်းၵေႃႉၶဝ် ၸိူဝ်းၶႂ်ႈပိၼ်ႇၸိုဝ်ႈတိၵ်ႉတွၵ်ႉ ႁၢင်ႈလီလီၼၼ်ႉၼႆ တေလႆႈႁၼ်ၼႆၶႃႈ။ ၶဝ်လႆႈၸွမ်းမိူၼ်ၶႃႈၼေႃႈ။ ၼၢင်းသုတ်း မိူဝ်ႈၶႃႈ ပႆႇလႆႈၵႂႃႇတူၺ်းၼႆ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းႁူဝ်ၸႂ်ပၼ်သေၵမ်းၶႃႈ။ ပိၼ်ႇၸိုဝ်ႈၾဵတ်ႉပုၵ်ႉၵေႃႈလႆႈ ၸိုဝ်ႈယူႇထုပ်ႉၵေႃႈလႆႈ ၸိုဝ်ႈသင်ၵေႃႈလႆႈၶႃႈၼေႃႈ။ ဢၼ်ၼၼ်ႉၼႆႉ ႁဵတ်းလႆႈၵူႈမဵဝ်းၶႃႈ။ မိူဝ်ႈၼႆႉ ၶႃႈတေမႃးသွၼ်ပိၼ်ႇပၼ်ၸိုဝ်ႈတိၵ်ႉတွၵ်ႉၶႃႈၼေႃႈ။ ၶဝ်လႆႈၸွမ်းမိူၼ်ၶႃႈ ဝႃႈတေလႆႈႁဵတ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၶႃႈ မႃးၼႂ်းၼႃႈတိၵ်ႉတွၵ်ႉ ၼႃႈၾူၼ်း ဢေႃႈၶႃႈ သင်ၸိူဝ်ႉၶႃႈ မႃးၼႃႈၾူၼ်းယဝ်ႉၶႃႈၼႆ ႁႂ်ႈၵေႃႉၶဝ် ၶဝ်တီႈၼႆႈၶႃႈၼေႃႈ။ ပလေးတူဝ်းၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉမႃးၼႃႈၼႆႉယဝ်ႉၶႃႈၼႆ ၶႃႈ ပိူဝ်ႈၶႃႈလႆႈၶဵၼ်ႁႃဝႆႉယဝ်ႉလႄႈ မၼ်းတေမႃးၼႃႈၼႆႉၶႃႈၼေႃႈ။ ႁႂ်ႈၵေႃႉၶဝ် ၶဵၼ်ဢဝ်ၸိုဝ်ႈၼႆႉသေ မႃးၶဵၼ်ႁႃတီႈၼႂ်းပလေးတူဝ်းၶႃႈၼေႃႈ။ ၼႆႉ ၼႆႉၶႃႈၼေႃႈ။ ယဝ်ႉၵေႃႈ ၶဵၼ်မႃးၸွမ်းၶႃႈၶႃႈ ၼႆႉၶႃႈ ၼႆႉၶႃႈၼေႃႈ။ ၵေႃႈၶဵၼ်ႁႃယဝ်ႉသေ မႃးၼဵၵ်းပၼ်တီႈထႅဝ်တႂ်ႈၼႆႉၶႃႈ။ သင်ၸိူဝ်ႉမႃးၼႃႈၼႆႉယဝ်ႉၼႆ ႁႂ်ႈၵေႃႉၶဝ်တဵၵ်းပိုတ်ႇၶႃႈ။ မႃးၼႃႈၼႆႉယဝ်ႉၼႆ ၶဝ်လႆႈၼဵၵ်းဢွၵ်ႇၶိုၼ်းၶႃႈၼေႃႈ။ ယဝ်ႉၵေႃႈ ႁဵတ်းၼႆၵေႃႈ ႁဝ်းမႃးမႂ်ႇၶႃႈ။ ၵေႃႈမႃးၶဵၼ်ၸိုဝ်ႈႁဝ်းတီႈၼႆႈၶႃႈၼေႃႈ။ ၼႃႈတႃမၼ်းတေမိူၼ်ၸိူင်ႉၼႆၶႃႈၼေႃႈ။ ႁဝ်းၶႃႈတေၸႂ်ႉၶႃႈ မႃးမႂ်ႇ တေမိူၼ်ၸိူင်ႉၼႆၶႃႈ။ ယဝ်ႉၵေႃႈ မႃးၼဵၵ်းဝႆႉတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶႃႈမႃးၼဵၵ်းဝႆႉတီႈၼႆႈ ႁၢင်ႈပၢင်ႇၵႃႇၼႆႉၶႃႈ။ ယဝ်ႉၵေႃႈ မႃးၶဵၼ်ပၼ်ၸိုဝ်ႈမၼ်းတီႈၼႆႈၶႃႈၼေႃႈ။ မႃးသႂ်ႇၸိုဝ်ႈႁဝ်းၵေႃႈ ၶႂ်ႈၸိူင်ႉႁိုဝ်ၼႆၶႃႈ။ NUMKHUR ၼႆၶႃႈၼေႃႈ။ ၶႃႈတေၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေ ႁဝ်းၶႃႈၵဵဝ်ႇၵၼ်ၼႆၵေႃႈ ဢဝ်ၵႂႃႇလႆႈၶႃႈၼေႃႈ။ ဢဝ်ၵႂႃႇပိၼ်ႇလႆႈၶႃႈ။ ၵႂႃႇပိၼ်ႇၸိုဝ်ႈတိၵ်ႉတွၵ်ႉ ၸိုဝ်ႈၾဵတ်ႉပုၵ်ႉ ယူႇထုပ်ႉ ႁဝ်းလႆႈၵူႈဢၼ်ၶႃႈၼေႃႈ။ ႁဝ်းၶႃႈၶႂ်ႈၸိူင်ႉႁိုဝ်ၶႃႈၼေႃႈ။ ႁဝ်းၶႃႈၵဵဝ်ႇၵၼ်ၼႆၵေႃႈ ဢဝ်ၵႂႃႇပိၼ်ႇလႆႈမူတ်းၶႃႈ။ ဢၼ်ၼႆႉ ၶႃႈတေႁဵတ်းၼႆၵေႃႈၶႃႈၼေႃႈ။ ၶႃႈတေယွၼ်းလိူၵ်ႈဢဝ်ၵႂႃႇတူဝ်ၼိုင်ႈၶႃႈၼေႃႈ။ ဢၼ်ႁၢင်ႈလီလီမၼ်းၼၼ်ႉ ဢၼ်ၶႅမ်ႉၶႅမ်ႉမၼ်းၼၼ်ႉၶႃႈ။ ႁၢင်ႈမွၵ်ႇႁၢင်ႈပၢႆၼႆႉ ၼႆႁဝ်းၶႃႈလႅၵ်ႈလၢႆႈလႆႈမူတ်းၶႃႈၼေႃႈ။ ၶႃႈတေယွၼ်းဢဝ်ၵႂႃႇတူဝ်ဢၼ်ၼိုင်ႈၶႃႈ ၵႂႃႇဢၼ်ၼႆႉၶႃႈၼေႃႈ။ ၼႆသေ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းဝႆႉတီႈၼႆႈၶႃႈၼေႃႈ။ ၼႆႉၵေႃႈ ၶၼ်လွၵ်ႉၼႆၶႃႈၼေႃႈ။ မီးတေမီးၶူဝ်းသၼႃးၶိုၼ်ႈမႃးၶႃႈ။ သင်ၸိူဝ်ႉမီးၶူဝ်းသၼႃးၶိုၼ်ႈမႃးၼႆ ႁႂ်ႈၵေႃႉၶဝ် ပႂ်ႉၶူဝ်းသၼႃးမၼ်းသေ သင်ၸိူဝ်ႉမၼ်းယဝ်ႉယဝ်ႉၵေႃႈ ႁႂ်ႈၵေႃႉၶဝ် တဵၵ်းၶဝ်ႈၵႂႃႇၼႂ်းတိၵ်ႉတွၵ်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းတီႈႁၢင်ႈႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းတီႈၼႆႈၶႃႈ ၵႄႈၶႆပရူဝ်ႇၾၢႆႇၼႆႉၶႃႈၼေႃႈ။ သင်ၸိူဝ်ႉမႃးၸိူင်ႉၼႆယဝ်ႉၼႆ ႁႂ်ႈၵေႃႉၶဝ်မႃးၼဵၵ်းတီႈဝႃႈ ၸိုဝ်ႈၼႆႉၶႃႈၼေႃႈ။ ဢဝ်ၶႃႈ မႃးၼဵၵ်းတီႈၼႆႈ လူပ်ႉပႅတ်ႈၸိုဝ်ႈဢၼ်ၵဝ်ႇႁဝ်းသေ ႁဝ်းၶႃႈသႂ်ႇလႆႈၸိုဝ်ႈမႂ်ႇၶႃႈၼေႃႈ။ မႃးၼဵၵ်းသေ ဝၢင်းပၼ်ႁႂ်ႈၼႆၶႃႈ။ ဢေႃႈၶႃႈ ဢေႃႈၶႃႈ သင်ၸိူဝ်ႉႁဝ်းၶႃႈၼဵၵ်းဝၢင်းယဝ်ႉၼႆ ႁႂ်ႈၵေႃႉၶဝ်မႃးၼဵၵ်း ပၼ်းထိုၵ်းၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ယဝ်ႉလဵပ်ႈလွႆးယဝ်ႉၶႃႈၼေႃႈ။ ဢေႃႈၶႃႈ တေၸၢင်ႈမိူၼ်ၼၼ်ဝႃႈ တွင်း ၸိုဝ်ႈမၼ်းႁၢင်ႈလီၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ ၸိုဝ်ႈတိၵ်ႉတွၵ်ႉႁဝ်းႁၢင်ႈလီယဝ်ႉၶႃႈၼေႃႈ။ ၼႆၶႃႈၼေႃႈ ပဵၼ်ဢၼ်ႁၢင်ႈလီလဵပ်ႈလွႆးၵႂႃႇယဝ်ႉၶႃႈ။ မႂ်ႇသုင်ၶႃႈ တွၼ်ႈတႃႇႁဵတ်း ပိၼ်ႇၸိုဝ်ႈတိၵ်ႉတွၵ်ႉ ႁႂ်ႈမၼ်းႁၢင်ႈလီၼႆၵေႃႈ မီးၼင်ႇၼႆၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး သျႄးပၼ်သေၵမ်းၶႃႈ။